မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈၵႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ သင်ၶွမ်ႇမသျိၼ်ႇပၢင်လိူၵ်ႈတင်ႈဢမ်ႇပဵၼ်ၵၢင် လိူၵ်ႈတင်ႈလၢႆပၢၼ်ၵေႃႈ မိူင်းဢမ်ႇၼိမ်တဵင်ႈ ၼႆၼၼ်ႉၶႃႈဢေႃႈ။ ပေႃးတူၵ်းထိုင်ပၢင်လိူၵ်ႈတင်ႈၼႆ ၵမ်ႈၼမ်တေႁၼ်ဝႃႈ ပဵၼ်တိုဝ်ႉတၢင်းသုၼ်ႇလီဢၼ်ၼိုင်ႈ တႃႇတႅင်ႇတင်ႈလူင်ပွင်ၸိုင်ႈဢၼ်မႂ်ႇ ဢၼ်ထုၵ်ႇၸႂ်ၵူၼ်းမိူင်းၼႆၼၼ်ႉယူႇ။ ၵူၺ်းၵႃႈ သင်ၶွမ်ႇမသျိၼ်ႇဢၼ်ၵုမ်းဝႆႉပၢင်လိူၵ်ႈတင်ႈၼၼ်ႉသမ်ႉ ဢမ်ႇပဵၼ်ၵၢင်သေ ၸပ်းၾၢႆႇဝႆႉတႄႉ လိူၵ်ႈတင်ႈပၼ်သဵင်ၸိူင်ႉႁိုဝ်ၵေႃႈ ဢမ်ႇဢွၵ်ႇမႃးၽွၼ်းပၢင်ႈဢၼ်လီတႃႇၵူၼ်းမိူင်း။ ၵွပ်ႈဝႃႈ တွတ်ႈပၼ်ပႃႇတီႇသင်ၵေႃႈယဝ်ႉ ၵမ်းလိုၼ်းပႃႇတီႇဢၼ်ၶွမ်ႇမသျိၼ်ႇတႅင်ႇတင်ႈဝႆႉၼၼ်ႉၵူၺ်း ဢၼ်တေလႆႈတီႈယူႇၼႂ်းသၽႃး။ ၵွပ်ႈၼၼ် တေလိူၵ်ႈတင်ႈမိူဝ်ႈလႂ်ၶၢဝ်းလႂ်ၵေႃႈယဝ်ႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈ တၵ်းလူဝ်ႇပဵၼ်ၵၢင် ၸင်ႇမီးၽွၼ်းလီတႃႇဝၢၼ်ႈမိူင်းၼႆ ၵူၼ်းမိူင်းဢွၼ်ၵၼ်မုင်ႈမွင်းၼင်ႇၼႆ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ မိူင်းဢၼ်ၸႂ်ႉပိူင်တီႇမူဝ်ႇၶရေႇသီႇၼၼ်ႉ တိုၼ်းၸတ်းပၢင်လိူၵ်ႈတင်ႈ တႃႇၶွတ်ႇၽွတ်ႈလူင်ပွင်ၸိုင်ႈ ပၼ်ႇၵၢၼ်ၽွင်းငမ်း။ ၸင်ႇၼၼ်လႄႈ ၸုမ်းဢၼ်ၵုမ်းပၢင်လိူၵ်ႈတင်ႈၵေႃႈလူဝ်ႇမီး။ တီႈမိူင်းႁူမ်ႈတုမ်မၢၼ်ႈၵေႃႈ ၸင်ႇမီးၶွမ်ႇမသျိၼ်ႇပၢင်လိူၵ်ႈတင်ႈ UEC တႃႇထတ်းထွင်ၵုမ်းၵမ်ပၢင်လိူၵ်ႈတင်ႈ။ ၵူၺ်းၵႃႈ ဢိင်ၼိူဝ်ၵၢၼ်မိူင်း မိူင်းႁူမ်ႈတုမ်မၢၼ်ႈယုင်ႈသေလႄႈ ပၵ်းပိူင်ၸိုင်ႈမိူင်းၵေႃႈ ဢမ်ႇႁူမ်ႇငမ်းလႆႈၸိုင်ႈမိူင်းလီလီ။ ပိူင်ငဝ်ႈပိုင်းမိူင်းဢၼ်မီးဝႆႉၵေႃႈ သမ်ႉပဵၼ်ပိူင်ဢၼ်သိုၵ်းမၢၼ်ႈၶဵၼ်တႅမ်ႈဝႆႉၵူၺ်းလႄႈ ဢမ်ႇၸၢင်ႈလၢတ်ႈလႆႈဝႃႈ ပဵၼ်ၵၢင်ၸႂ်ၵူၼ်းမိူင်းတင်းပိုၵ်း။ ၼႂ်းပိူင်ငဝ်ႈပိုင်းမိူင်း 2008 ၼၼ်ႉ သိုၵ်းမၢၼ်ႈတိုၼ်းတင်ႈၸႂ်ၶွတ်ႇၽွတ်ႈဝႆႉ ႁႂ်ႈၵူႈႁွင်ႈၵၢၼ်ယူႇတႂ်ႈၸုမ်းသိုၵ်းမၢၼ်ႈၵုမ်း။ ၸင်ႇၼၼ်လႄႈ UEC ၶွမ်ႇမသျိၼ်ႇပၢင်လိူၵ်ႈတင်ႈၼၼ်ႉၵေႃႈ ဢမ်ႇလွတ်ႈယူႇတႂ်ႈမိုဝ်းသိုၵ်းမၢၼ်ႈ။ ၵႃႈလႆႈဢဝ်တၢင်းလူဝ်ႇတပ်ႉသိုၵ်းမၢၼ်ႈမႃးၵူႈၵမ်းၵမ်း ဢမ်ႇၸႂ်ႈၵမ်းသိုဝ်ႈၵေႃႈ တၢင်းဢွမ်ႈ။ သင်ဝႃႈ UEC ၶွမ်ႇမသျိၼ်ႇပၢင်လိူၵ်ႈတင်ႈၼၼ်ႉ ဢမ်ႇယူႇတႂ်ႈသိုၵ်းၶဝ်ၼႆၵေႃႈ တေႁႃလၢႆးတၢင်းမၼ်းသေပၢၵ်ႈပႅတ်ႈ မိူၼ်ၼင်ႇလၢႆးႁဵတ်းသၢင်ႈသိုၵ်းမၢၼ်ႈ 2021 ၼႆႉ။ မၢပ်ႇၼႄဝႃႈ ပၢင်လိူၵ်ႈတင်ႈ 2020 ၼၼ်ႉ ဢမ်ႇသိုဝ်ႈယူဝ်းၼႆသေ ၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢၼ်ယူႇတႂ်ႈလူင်ပွင်ၸိုင်ႈၼူၵ်ႉယုင်းၼၼ်ႉၵေႃႈ လူႉၸွမ်း။ UEC ၶွမ်ႇမသျိၼ်ႇပၢင်လိူၵ်ႈတင်ႈဢၼ်ၵဝ်ႇၼၼ်ႉ တႄႇပိူၼ်ႈၽၢဝ်ႇၶွတ်ႇၽွတ်ႈမႃး မိူဝ်ႈဝၼ်းထီႉ 8 လိူၼ်ထူၼ်ႈ 3 ပီ 2010 ၼၼ်ႉ တႄႇဢဝ် 2021 ၼၼ်ႉသေ သိုၵ်းမၢၼ်ႈၵေႃႈ ဢမ်ႇမၵ်းမၼ်ႈပဵၼ်တၢင်းၵၢၼ်ယဝ်ႉ။ သိုၵ်းမၢၼ်ႈၸင်ႇၶိုၼ်းမႃးၶွတ်ႇၽွတ်ႈၶိုၼ်း မိူဝ်ႈဝၼ်းထီႉ 26 လိူၼ်ထူၼ်ႈ 1 ပီ 2023 ၼၼ်ႉ ထိုင်မႃးၼႂ်းပီ 2024 ၼႆႉ သိုၵ်းမၢၼ်ႈမႄးပိူင်ၶွမ်ႇမသျိၼ်ႇပၢင်လိူၵ်ႈတင်ႈ ၼႂ်းၵၢၼ်ႁႃႈ ဢၼ်မီးဝႆႉမတ်ႉတႃ 27 ဢၼ်ၼၼ်ႉ ၸွမ်းၼင်ႇၼႂ်းပိူင်မႂ်ႇၼၼ်ႉ သိုၵ်းမၢၼ်ႈသႂ်ႇဝႆႉဝႃႈ သင်ၶႂ်ႈတႅင်ႇတင်ႈပႃႇတီႇၶိုၼ်ႈမႃးမႂ်ႇ တေလႆႈမီးၵူၼ်းတီႈဢေႇသုတ်း 15 ၵေႃႉ၊ ၵူၼ်းတင်ႈမၼ်း တေလႆႈမီးဢႃႇယု 25 ပီ၊ တေဢမ်ႇလႆႈပဵၼ်ၶႃႈႁၢပ်ႇၵၢၼ်ၶုၼ်၊ ၽူႈႁၢပ်ႇၵၢၼ်ၼႂ်းသႃႇသၼႃႇ၊ တေဢမ်ႇလႆႈပဵၼ်ၵူၼ်းတူၵ်းၶွၵ်ႈ၊ ၵူၼ်းၵေႃႇၵၢၼ်ႁၢႆႉ၊ ၵူၼ်းမီးတူတ်ႈတၢမ်ႇလႄႈ တေဢမ်ႇလႆႈပဵၼ်ၵူၼ်းၼွၵ်ႈမိူင်း ၸိူဝ်းၼႆႉ။ ၸွမ်းၼင်ႇမတ်ႉတႃ 5 သႃႉလူင်းၼၼ်ႉ လၢတ်ႈဝႆႉဝႃႈ တႄႇဢဝ်ဝၼ်းဢၼ်တၢင်ႇမၢႆၾၢင် ၶၢဝ်းတၢင်း 90 ဝၼ်းၼၼ်ႉ တေလႆႈမီးၽူႈၶဝ်ႈပႃႇတီႇတီႈဢေႇသုတ်း 100,000 ၵေႃႉ၊ မိူဝ်ႈပိူင်ဢၼ်ၵဝ်ႇတႄႉ 1000 ၵေႃႉၵူၺ်း။ မတ်ႉတႃ 5 သႃႉလဵင်ႇၼၼ်ႉ ပႃးဝႆႉထႅင်ႈဝႃႈ သင်ဝႃႈပဵၼ်ပႃႇတီႇဢၼ်တေလိူၵ်ႈတင်ႈပတ်းပိုၼ်ႉၸိုင်ႈမိူင်းၼႆ တေလႆႈမီးငိုၼ်းၵွင်ၵၢင် 1000 သႅၼ်ပျႃး။ သင်ဝႃႈပဵၼ်ပႃႇတီႇဢၼ်လိူၵ်ႈၸွမ်းၸႄႈမိူင်းလႄႈၸႄႈတိူင်းၽႂ်မၼ်းၵူၺ်းတႄႉ တေလႆႈမီးငိုၼ်း 100 သႅၼ်ပျႃး၊ တေလႆႈမီးလၵ်းထၢၼ်မၼ်းဝႆႉတီႈယေးငိုၼ်း ဝႃႈၼႆ။ မတ်ႉတႃ 5 သႃႉၵွႆးၼၼ်ႉ ပႃးဝႆႉဝႃႈ ပႃႇတီႇဢၼ်ၶဝ်ႈလိူၵ်ႈတင်ႈပတ်းပိုၼ်ႉၼၼ်ႉ ၼႂ်း 330 ဝဵင်းၼၼ်ႉ တေလႆႈပိုတ်ႇလုမ်းပႃႇတီႇတီႈဢေႇသုတ်း ႁႂ်ႈမီးၶိုင်ႈလိူဝ် 165 ဝဵင်း ၶၢဝ်းတၢင်း 180 ဝၼ်း။ သင်ဝႃႈပဵၼ်ပႃႇတီႇဢၼ်လိူၵ်ႈတင်ႈၸွမ်းၸႄႈတိူင်းလႄႈၸႄႈမိူင်းၽႂ်မၼ်းၵူၺ်းတႄႉ တေလႆႈပိုတ်ႇလုမ်းတီႈဢေႇသုတ်းႁႃႈဝဵင်း။ ပိူင်ဢၼ်ၼႆႉ မိူဝ်ႈၶွမ်ႇမသျိၼ်ႇဢၼ်ၵဝ်ႇဢမ်ႇပႃးဝႆႉ။ ဢၼ်လၢတ်ႈမႃးၼႆႉ ပဵၼ်ပိူင်ဢၼ်သိုၵ်းမၢၼ်ႈမႃးလႅၵ်ႈလၢႆႈမႂ်ႇ။ ၸင်ႇၼၼ်လႄႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်မၢၼ်ႈၼႆႉ ယူႇတႂ်ႈမိုဝ်းသိုၵ်းမၢၼ်ႈလွၼ်ႉလွၼ်ႉ။ ၶွမ်ႇမသျိၼ်ႇပၢင်လိူၵ်ႈတင်ႈၼႆႉ သင်ၵုမ်ႇလႅၵ်ႈလၢႆႈၸွမ်းၵူၼ်းဢၼ်ၽွင်းငမ်းမၼ်းၵူၺ်းတႄႉ ၵူၼ်းမိူင်းၵေႃႈဢမ်ႇၸၢင်ႈလႆႈၽွၼ်းလီသင်တီႈမၼ်းယဝ်ႉ။ ၵွပ်ႈဝႃႈလူင်ပွင်ၸိုင်ႈလႅၵ်ႈလၢႆႈၼႆၵေႃႈ သမ်ႉလႅၵ်ႈလၢႆႈၸွမ်း။ ၽႂ်ၽွင်းငမ်းၵေႃႈ မၼ်းၶွတ်ႇၽွတ်ႈၵူၺ်းလႄႈ မိူၼ်တင်းႁဵတ်းၼင်ႇၵၢင်ၸႂ်ၽႂ်မၼ်း ဢၼ်ၶႂ်ႈလႆႈၶႂ်ႈပဵၼ်ၵူၺ်း၊ မၼ်းဢမ်ႇပဵၼ်ၵၢင်တႄႉတႄႉ။ ၵွပ်ႈၼၼ် ၸူးၸႂ်ၵူၼ်းမိူင်းတႄႉ ၶႂ်ႈႁႂ်ႈမီးၶွမ်ႇမသျိၼ်ႇပၢင်လိူၵ်ႈတင်ႈ ဢၼ်ဢမ်ႇၸပ်းၾၢႆႇ ဢၼ်တူၺ်းၽွၼ်းပၢင်ႈပၢင်လိူၵ်ႈတင်ႈတႄႉတႄႉ ၸင်ႇတေႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ်ၼိမ်တဵင်ႈလႆႈၼႆ တႅၼ်းၽွင်းၵဝ်ႇမိူင်းတႆးပွတ်းၸၢၼ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ပျႃႉသၼႃႇမိူင်းမၢၼ်ႈၼႆႉၼႃႇ ႁဝ်းဝႃႈၼႃႇ ဢၼ်ပဵၼ် ရွေးကောက်ပွဲကော်မရှင်ၼႆႉ မၼ်းၵေႃႈမီးလုၵ်ႈတီႈ ပေႃးဝႃႈ ဢသူဝ်းယႃႉၸုမ်းလႂ်ၶိုၼ်ႈမႃးၵေႃႈ ဢသူဝ်းယႃႉၸုမ်းၼၼ်ႉ ၽွတ်ႈပၼ် UEC ၼႆႉ ပိူဝ်ႈႁဵတ်းၼႆလႄႈ မၼ်းတိုၼ်းငမ်းငဝ်းၵၼ်ၼႆတႄႉ ၶဝ်ၽိတ်းၵၼ်ၼႆတႄႉ ႁဵတ်းသင်လႄႈၼႆ UEC ၸုမ်းလႂ်ၶိုၼ်ႈမႃး ဢသူဝ်းယႃႉၸုမ်းလႂ်ၶိုၼ်ႈမႃး UEC သမ်ႉဢသူဝ်းယႃႉၽွတ်ႈပၼ်ၼႆၵေႃႈ မၼ်းၵေႃႈၶိုၼ်းၵႂႃႇပဵၼ်ၸႂ် ဢသူဝ်းယႃႉၸုမ်းၼၼ်ႉ တီႈၵူၺ်းလေႃႇ ႁဝ်းဝႃႈတႄႉ UEC မၼ်းပဵၼ်သုၼ်ၵၢင်လႆႈ မိူင်းမၢၼ်ႈၼႆႉ တွတ်ႈမႄးထႅင်ႈပၢၵ်ႇပွၵ်ႈၵွင်ႈ တေၽိတ်းၵၼ်တိၵ်းတိၵ်းၼႃႇ ႁဝ်းဝႃႈတႄႉ ငဝ်းလၢႆးမိူင်းႁဝ်းၼႆႉၼႃႇ UEC မၼ်းလူဝ်ႇၵႂႃႇ ၵဵဝ်ႇၶွင်ႈတင်းဢသူဝ်းယႃႉ ၶဝ်မီးသုၼ်ႇႁင်းၶဝ်ၵူၺ်း။ ပဵၼ်တႆးလုၵ်ႈၵိင်းၵူၺ်းၼႆလႄႈ ဢူဝ်ႇၶေႇ ၼႆႉႁွင်ႉ ပေႃးဝႃႈ ဢသူဝ်းယႃႉၼႆႉၶိုၼ်ႈမႃး ဢသူဝ်းယႃႉၼႆႉမႃးၽွတ်ႈ ပေႃးဢမ်ႇပေႉမႃး ႁဝ်းမႃးၸုမ်းဢသူဝ်းယႃႉၼႆႉ တင်း USG ၶဝ်ၶဝ်ႈၵၼ်ၼႆလႄႈၼႆႉ ၽိတ်းၵၼ်တၢႆတိၵ်းတိၵ်းလႃႈ တေႃႇၸူဝ်ႈသုတ်းပၢၼ်ၼေႃႈ ၼမ်ႉၸႂ်ၵူၼ်းမိူင်းမၢၼ်ႈၼႆႉ ႁဝ်းဝႃႈတႄႉ မၼ်းၽိတ်း ပၢင်လိူၵ်ႈတင်ႈမိူင်းမၢၼ်ႈၼႆႉ မၼ်းၽိတ်းတႄႇမိူဝ်ႈ UEC ၼၼ်ႉၼေႃႈ ႁဝ်းဝႃႈတႄႉ။ ပၢင်လိူၵ်ႈတင်ႈဢၼ်တေၸတ်းယူႇယဵၼ်ယဵၼ်ၼႆႉၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်း ပေႃးၸမ်ထိုင်ယဝ်ႉသေတႃႉ ၵူၼ်းမိူင်းယင်းပႆႇဢဝ်သႂ်ႇၸႂ်။ ၵမ်ႈၼမ်ႁၼ်ဝႃႈ မၼ်းပဵၼ်သိုၵ်းမၢၼ်ႈႁႃလၢႆးတၢင်း ယိုတ်းဢႃႇယုၽွင်းငမ်းမၼ်းၵူၺ်းၼႆယူႇ။ သိုၵ်းမၢၼ်ႈပိုၼ်ၽၢဝ်ႇဝႆႉဝႃႈ ပၢင်လိူၵ်ႈတင်ႈတွၼ်ႈၼိုင်ႈၼႆႉ တေၸတ်းႁဵတ်းၵႂႃႇ ၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇ 2025။ ၸႄႈဝဵင်းဢၼ်တေၸတ်းမီး 102 ဝဵင်း။ တွၼ်ႈသွင်သမ်ႉ ပဵၼ်ၼႂ်းဝၼ်းထီႉ 11 လိူၼ်ၸၼ်ႇဝႃႇရီႇ ပီ 2026။ ၸႄႈဝဵင်းဢၼ်တေၸတ်းပၢင်လိူၵ်ႈတင်ႈမီး 100 ၸႄႈဝဵင်း။ ၶၵ်ႉတွၼ်ႈသၢမ်သမ်ႉ တေၸတ်းႁဵတ်းၵႂႃႇ ၼႂ်းဝၼ်းထီႉ 25 လိူၼ်ၸၼ်ႇဝႃႇရီႇၼႆႉ ဝႃႈၼႆ။ တွၼ်ႈၸုပ်ႈဢွၼ်တၢင်းသုတ်းၼႆႉ တေၸတ်းႁဵတ်းၼႂ်းဝၼ်းထီႉ 28 လိူၼ်တီႇသႅမ်ႇပႃႇ 2025။ မိူင်းတႆးၼႆႉ တေၸတ်းႁဵတ်းတႃႇ 12 ၸႄႈဝဵင်း ပဵၼ်ဝဵင်းပၢင်လႃး၊ ႁူဝ်ပူင်း၊ ၼွင်ၶဵဝ်၊ ၵဵင်းတုင်၊ တႃႈၶီႈလဵၵ်း၊ တူၼ်ႈတီး၊ ၼမ်ႉၸၢင်၊ မူႇၸေႊ၊ မိူင်းသၢတ်ႇ၊ လႃႈသဵဝ်ႈ၊ လၢင်းၶိူဝ်း၊ လွႆလႅမ်ၼႆ ၾၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈသိုၵ်းမၢၼ်ႈ မၵ်းမၼ်ႈဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ လုၵ်ႈဢွၼ်ႇၵိူတ်ႇမႂ်ႇယႂ်ႇသုင်ၶိုၼ်ႈမႃး 4-5 ၶူပ်ႇ ငၢႆးမိူၼ်မၢင်ၸေႈသီၽိူၵ်ႇၶၢဝ်သႂ် ပႆႇမီးသီသင် တႅမ်ႈသႂ်ႇယွမ်ႉသႂ်ႇ။ ၵွပ်ႈၼၼ် တေပွၼ်ႈတေသွၼ်သင်ပၼ်လုၵ်ႈလၢင်းၸဝ်ႈၵဝ်ႇၵေႃႈ ႁႂ်ႈတူၺ်းၵႃႇလတေႇသ ငဝ်းလၢႆးဝၢၼ်ႈမိူင်းၸဝ်ႈၵဝ်ႇလီလီ။ ၽွင်းလုၵ်ႈဢွၼ်ႇတိုၵ်ႉလဵၵ်ႉၼႆႉ ပႆႇလီဢုပ်ႇလၢတ်ႈၶႆႈၼႄလွင်ႈပၢင်တိုၵ်းသိုၵ်းသိူဝ်လႄႈ လွင်ႈၸုမ်းၸိူဝ်းဢၼ်တၢင်းႁၼ်ထိုင်ဢမ်ႇမိူၼ်ၵၼ်။ ဢမ်ႇထုၵ်ႇလီဢုပ်ႇလၢတ်ႈႁႂ်ႈလုၵ်ႈဢွၼ်ႇလႆႈငိၼ်း လွင်ႈဢၼ်တေပဵၼ်ၵၢၼ်တႅၵ်ႇယၢႆႈပႅင်းၸင်း၊ ဢမ်ႇထုၵ်ႇလီသင်ႇပၼ်ပၢႆးဝူၼ်ႉ ဢၼ်တေႁဵတ်းႁႂ်ႈလုၵ်ႈဢွၼ်ႇတေမီးၸႂ်တွပ်ႇတႅၼ်းၶိုၼ်း။ ၼႂ်းပိူင် ၵျီႇၼီႇဝႃႇ ၶွၼ်ႇဝႅၼ်းသျိၼ်းၵေႃႈ တိုၼ်းႁၢမ်ႈဝႆႉဝႃႈ လုၵ်ႈဢွၼ်ႇပႆႇတဵမ် 18 ၼၼ်ႉ တေဢမ်ႇလႆႈႁွင်ႉႁဵတ်းသိုၵ်း။ သိုၵ်းၸုမ်းလႂ်ႁွင်ႉဝႆႉၵေႃႈ တၵ်းတေလႆႈသူင်ႇမွပ်ႈပၼ်ပေႃႈမႄႈလုၵ်ႈဢွၼ်ႇ၊ ႁိုဝ်ဢမ်ႇၼၼ် ၽူႈၵွၼ်းၼႃႈႁိူၼ်းလုၵ်ႈဢွၼ်ႇၵေႃႉၼၼ်ႉ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။